မႂ်ႇသုင်ပီႈၼွင်ႉၽူႈၾၢင်ၶဝ်ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမၼ်းယူႇၶိုၼ်းဝၼ်းထီႉ 12 လိူၼ်ထူၼ်ႈ 1 ပီ 2026 ႁဝ်းၶႃႈမႃးၽူပ်ႉထူပ်းၺႃးၵၼ်ၼႂ်းၶၢဝ်းယၢမ်းၵၢင်ၶိုၼ်းလိုၵ်ႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ မႃးၽူပ်ႉထူပ်းၺႃးပီႈၼွင်ႉၽူႈၾၢင်ၶဝ်ၵေႃႈ တေလိုၵ်ႉဢိတ်းၼိုင်ႈၶႃႈၼေႃႈ။ ၵူၺ်းၵႃႈ ၼွၼ်းသမ်ႉပႆႇလပ်း ၵေႃႈဢဝ်တိုဝ်ႉတၢင်းၶၢဝ်းယၢမ်းၼႆႉသေ လႆႈမႃးၽူပ်ႉထူပ်းၺႃးၵၼ်။ ပီႈၼွင်ႉၶဝ်ၵေႃႈ လႆႈပႆႇၼွၼ်းလပ်းၵေႃႈ မႃးပၼ်ႁႅင်းၵၼ်လႆႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း ငဝ်းလၢႆးၼွၵ်ႈမိူင်းထႅင်ႈဢိတ်းၼိုင်ႈ။ ယုမ်ႇယမ်ဝႃႈ မီးပီႈၼွင်ႉၶဝ် လၢႆလၢႆၵေႃႉ လၢႆလၢႆၸဝ်ႈ တေသူၼ်ၸႂ် ၶၢဝ်ႇငၢဝ်းၼွၵ်ႈမိူင်းယူႇၼႆၼၼ်ႉ ၶႃႈၵေႃႈယုမ်ႇယမ်ၸိူင်ႉၼႆသေလႄႈ တေဢဝ်လွင်ႈတၢင်းၶၢဝ်ႇၼွၵ်ႈမိူင်း မႃးတေႃႇတႆႇၶႆႈၼႄၵၼ်ၶႃႈၼေႃႈ။ ႁဝ်းမႃးတူၺ်းတၢင်းပၢင်ၼႄၵၢင်ၸႂ်ၶႃႈၼေႃႈ တီႈမိူင်းဢီႇရၢၼ်ႇၶႃႈ။ ၵူၼ်းမိူင်းဢွၵ်ႇမႃးၼႄၵၢင်ၸႂ် တင်းၼမ်တင်းလၢႆ။ မိူဝ်ႈလဵဝ်ၼႆႉ လူင်ပွင်ၸိုင်ႈဢီႇရၢၼ်ႇ လႆႈသင်ႇၶႃႈပႅတ်ႈၵူၼ်းမိူင်းၶွင်မၼ်း 500 ၵေႃႉယဝ်ႉၶႃႈၼေႃႈ။ ၵူၼ်းမိူင်းၶွင်ဢီႇရၢၼ်ႇ တၢႆၵႂႃႇ 500 ၵေႃႉယဝ်ႉ။ ၵမ်းၼႆႉ ပေႃးဝႃႈ ဢီႇရၢၼ်ႇၶႃႈၵူၼ်းမိူင်းထႅင်ႈၼႆ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ ၽူႈၼမ်းမိူင်းဢမေႇရိၵၢၼ်ႇ လၢတ်ႈဝႃႈ တေဢဝ်ႁႅင်းသိုၵ်းၼႆႉ ၶဝ်ႈၸိမ်ၼႂ်းၵၢၼ်မိူင်းမိူင်းဢီႇရၢၼ်ႇ။ ၵမ်းၼႆႉ ဢိတ်ႇသရေးၵေႃႈ ႁွင်ႉၽၢႆႇၽူႈၵဵဝ်ႇၶွင်ႈ ၼႂ်းၵၢၼ်တေႃႇသူႈၼေႃႈ ၵဵဝ်ႇၵပ်းလွင်ႈ ၽူႈမီးဢႃႇၼႃႇ ၼႂ်းလူင်ပွင်ၸိုင်ႈဢိတ်ႇသရေး ဢၼ်ၼႆႉၵေႃႈ ႁၢင်ႈႁႅၼ်းတူဝ်ႈတၼ်း တွၼ်ႈတႃႇ ပိုတ်ႇပၢင်တိုၵ်းတေႃႇဢီႇရၢၼ်ႇ ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ၵမ်းၼႆႉ ဢၼ်ပဵၼ်ဢိတ်ႇသရေးၼၼ်ႉၵေႃႈ ဢွၵ်ႇမႃးတုၵ်းယွၼ်း ႁႂ်ႈၵူၼ်းမိူင်းဢီႇရၢၼ်ႇၼႆႉ ၼႄၵၢင်ၸႂ် ၼင်ႇဢၼ်ယိူင်းဢၢၼ်း ၵူၼ်းမိူင်းဢီႇရၢၼ်ႇမီးၼၼ်ႉ ႁႂ်ႈၽွမ်ႉႁူမ်ႈၵၼ်သေလႄႈ လိုပ်ႈလမ်းပႅတ်ႈ ၽူႈၼမ်းဢီႇရၢၼ်ႇ ဢယႃႇတူဝ်ႇလႃႇ ၶႃႇမႃႇၼႄႇဢီႇၶႃႈၼေႃႈ။ ဢယႃႇတူဝ်ႇလႃႇ ၶႃႇမႃႇၼႄႇဢီႇၼႆႉ မၼ်းပဵၼ်ၽူႈၼမ်းသႃႇသၼႃႇ။ မိူင်းဢီႇရၢၼ်ႇၼႆႉ ၶဝ်ဢဝ်ၽူႈၼမ်းသႃႇသၼႃႇၼႆႉ ပဵၼ်ၽူႈၼမ်းသုင်သုတ်းၶွင်ၶဝ် ၼႂ်းၵၢၼ်မိူင်းၶႃႈၼေႃႈ။ ယဝ်ႉၵေႃႈ ၶဝ်တေမီးၽူႈၼမ်းသႃႇသၼႃႇ ပဵၼ်ၽူႈၼမ်းသုင်သုတ်း ယဝ်ႉၵေႃႈ တေမီးထႅင်ႈ ပရထႃးၼႃးထိပေႃးတီး ဢၼ်ယူႇၽၢႆႇတႂ်ႈၽူႈၼမ်းသႃႇသၼႃႇၶႃႈၼေႃႈ။ ၽူႈၼမ်းသႃႇသၼႃႇၵေႃႉၼႆႉ ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းမႃး ၶၢဝ်းတၢင်းလၢႆသိပ်းပီယဝ်ႉၶႃႈၼေႃႈ။ ၼပ်ႉတင်ႈတႄႇ မိူဝ်ႈဢီႇရၢၼ်ႇၶဝ် ဢုပ်ႉပိူင်ႇလူၺ်ႈ ပိူင်ၸဝ်ႈႁေႃၶမ်းၶႃႈၼေႃႈ။ ဝၢႆးသေၼၼ်ႉၵေႃႈ ၶဝ်ၵေႃႈမႃးလိုပ်ႈလမ်းပႅတ်ႈၸဝ်ႈႁေႃၶမ်း ယဝ်ႉၵေႃႈ ၸဝ်ႈႁေႃၶမ်းလႆႈပၢႆႈၵႂႃႇ ယူႇမိူင်းဢမေႇရိၵၢၼ်ႇ။ တေႃႇထိုင်ဝၼ်းမိူဝ်ႈၼႆႉၵေႃႈ ဢၼ်ပဵၼ် လုၵ်ႈၸၢႆးၸဝ်ႈႁေႃၶမ်းၼၼ်ႉၵေႃႈ တိုၵ်းသူၼ်းၵူၼ်းမိူင်းဢီႇရၢၼ်ႇၼႆႉ လုၵ်ႉၶိုၼ်ႈၼႄၵၢင်ၸႂ် ပိၼ်ႇပၢႆႇလႅၵ်ႈလၢႆႈပႅတ်ႈ ၽူႈၼမ်းသႃႇသၼႃႇၼေႃႈ ဢၼ်ပဵၼ်သႃႇသၼႃႇ ဢၼ်ပဵၼ်ဢယႃႇတူဝ်ႇလႃႇၼႆႉၶႃႈၼေႃႈ။ ဢယႃႇတူဝ်ႇလႃႇ ၶႃႇမႃႇၼႄႇဢီႇၼႆႉ မၼ်းပဵၼ်ၽူႈၼမ်းသႃႇသၼႃႇ ယွၼ်ႉပိူဝ်ႈၼႂ်းမိူင်းဢီႇရၢၼ်ႇၼႆႉ ယုမ်ႇယမ်သႃႇသၼႃႇၼႆႉ ႁႅင်းၼႃႇလႃႈသေလႄႈ ဢဝ်ပိူင်သႃႇသၼႃႇၼႆႉ မႃးဢုပ်ႉပိူင်ႇၽွင်းငမ်းဝၢၼ်ႈမိူင်း။ ႁဵတ်းၼၼ်သေလႄႈ ၵမ်းလိုၼ်းသုတ်းမႃးၼႆႉ ႁဵတ်းႁႂ်ႈမိူင်းဢီႇရၢၼ်ႇၼၼ်ႉ ယဵၼ်းပဵၼ်မိူင်းဢၼ်လႆႈ မီးလွင်ႈတုမ်ႉတိူဝ်ႉတေႃႇၵူၼ်းမိူင်း ၵဵဝ်ႇၵပ်းလွင်ႈၵၢၼ်ယူႇၵၢၼ်ၵိၼ် ၵၢၼ်ပၢႆးမၢၵ်ႈမီးၼၼ်ႉၶႃႈၼေႃႈ။ ဢဝ် ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ ဢမ်ႇဝႃႈတေပဵၼ်သိုၵ်းၼႆႉ ဢမ်ႇဝႃႈတေပဵၼ်ၽၢႆႇလူင်ပွင်ၸိုင်ႈ ၵူႈၽၢႆႇၽၢႆႇၼႆႉ ယူႇၽၢႆႇတႂ်ႈၽူႈၼမ်းသႃႇသၼႃႇ ဢယႃႇတူဝ်ႇလႃႇ ၶႃႇမႃႇၼႄႇဢီႇၼႆႉ ၵမ်းၼႆႉ ပေႃးၼၼ်ၼႆ ၵမ်းၼႆႉ ၵူၼ်းမိူင်းၼႆႉၵေႃႈ မၼ်းထူပ်းတၢင်းယၢပ်ႇ ႁၢပ်ႇတၢင်းတုၵ်ႉၼႆၵေႃႈ လၢႆးႁႃၵိၼ်ႁႃယႅမ်ႉ လွင်ႈယူႇလွင်ႈသၢင်ႈ မၼ်းတုမ်ႉတိူဝ်ႉႁႅင်းမႃးလႄႈ ၵူၼ်းမိူင်းၼႆႉ ဢွၼ်ၵၼ်ဢွၵ်ႇမႃးၼႄၵၢင်ၸႂ် တင်းၼမ်တင်းလၢႆၶႃႈၼေႃႈ။ ၵမ်းၼႆႉ ဢၼ်ပဵၼ်ၽၢႆႇ ဢယႃႇတူဝ်ႇလႃႇ ၶႃႇမႃႇၼႄႇဢီႇၼႆႉ ဢွၵ်ႇမႃးပိုၼ်ၽၢဝ်ႇဝႃႈ ၵူၼ်းၸိူဝ်းဢၼ်မႃးၼႄၵၢင်ၸႂ်ၸိူဝ်းၼႆႉ ပဵၼ်ၵူၼ်းဢၼ်ၶႂ်ႈယႃႉလွင်ႈငမ်းယဵၼ် ပဵၼ်ၵူၼ်းဢၼ်ၶႂ်ႈယႃႉၶူဝ်းၶွင်လူင်ပွင်ၸိုင်ႈ ပဵၼ်ၵူၼ်းဢၼ်ႁဵတ်းပၼ်ၵၢၼ်ဢမေႇရိၵၢၼ်ႇၼႃႇ။ ဢၼ်ၼၼ်ႉပဵၼ် ဢယႃႇတူဝ်ႇလႃႇၼႆႉ ၵၢဝ်ႇႁႃၵူၼ်းမိူင်း။ ယဝ်ႉၵေႃႈ ဢယႃႇတူဝ်ႇလႃႇၼႆႉ ၸီႉသင်ႇၵူၼ်းသိုၵ်းၶွင်မၼ်းၼၼ်ႉ ႁႂ်ႈယိုဝ်းပႅတ်ႈၵူၼ်းမိူင်းၸိူဝ်းၼႆႉ။ ၶေႃႈၵႂၢမ်းမၼ်းၼႆႉၵေႃႈ ႁဵတ်းႁႂ်ႈၵူၼ်းမိူင်းၼႆႉ ဢမ်ႇပေႃးၸႂ်။ ၵူၼ်းမိူင်းၼႆႉၵေႃႈ ဢွၼ်ၵၼ်ဢွၵ်ႇမႃးၼႄၵၢင်ၸႂ် တင်းၼမ်တင်းလၢႆၶႃႈၼေႃႈ။ ၵမ်းၼႆႉ မိူဝ်ႈလဵဝ်ၼႆႉ ပေႃးဝႃႈ ဢယႃႇတူဝ်ႇလႃႇၼႆႉ သင်ႇၵူၼ်းသိုၵ်းၶွင်မၼ်းၼႆႉ ယိုဝ်းပႅတ်ႈ ၵူၼ်းမိူင်းၸိူဝ်းမႃးၼႄၵၢင်ၸႂ်ၼႆႉ မိူဝ်ႈလဵဝ်ၼႆႉ တၢႆၵႂႃႇမွၵ်ႈ 500 ပၢႆ ဢိတ်းဢိတ်းယဝ်ႉၶႃႈၼေႃႈ။ ဢမေႇရိၵၢၼ်ႇလၢတ်ႈဝႃႈ တေဢဝ်ႁႅင်းသိုၵ်းၶဝ်ႈၸိမ်ၼႆ ဢၼ်ၼၼ်ႉတႄႉၵေႃႈ တေပႆ ဢမေႇရိၵၢၼ်ႇၼႆႉ မၼ်းတေပႆၸိမ်ၼင်ႇၵဝ်ႇ မၼ်းတေတူၺ်းငဝ်းလၢႆးဝႃႈ ပေႃးဝႃႈ လွင်ႈႁူၵ်ႉႁၢႆႉၸိူဝ်းၼႆႉ မၼ်းၵိူတ်ႇၶိုၼ်ႈၼမ်မႃး ၼမ်မႃးၼႆ ၵူၼ်းမိူင်းၼႆႉ ၵေႃႈတေဢမ်ႇပဵင်းပေႃးၸႂ်သေ တေဢွၼ်ၵၼ်လႆႈ ၵူၼ်းမိူင်းၵေႃႈ တေဢွၼ်ၵၼ်ၶဝ်ႈမႃးၼႄၵၢင်ၸႂ် ၼမ်တိူဝ်းလိူဝ်ၵဝ်ႇ ယဝ်ႉၵေႃႈ တေၸၢင်ႈလိုပ်ႈလႆႈ ဢယႃႇတူဝ်ႇလႃႇၶႃႈၼေႃႈ။ ဢယႃႇတူဝ်ႇလႃႇၼႆႉ တႄႉတႄႉၼႆႉ မၼ်းထဝ်ႈၼႃႇၶႃႈၼေႃႈ၊ မၼ်းထဝ်ႈၼႃႇ ဢႃႇယုၼႆႉမွၵ်ႈ 80 ပၢႆ ၸမ်တေတၢႆၼၼ်ႉၵေႃႈ ၵူၺ်းၵႃႈဝႃႈ တိုၵ်ႉမီးမႃႇၼ လေႃးၽ တေႃးသ တႄႉတႄႉမၼ်းတႄႉ မၼ်းပဵၼ်ၽူႈၼမ်းဢၼ်တီႈၵူၼ်းမိူင်းဢီႇရၢၼ်းသုၼ်ႇယႂ်ႇၼႆႉ ၼပ်ႉယမ်ၶႃႈၼေႃႈ။ မၼ်းပဵၼ်ၽူႈၼမ်းသႃႇသၼႃႇ ဢဝ်သႃႇသၼႃႇၼႆႉမႃးပိုၼ်ၽႄႈ ယဝ်ႉၵေႃႈ ဢဝ်သႃႇသၼႃႇၼႆႉ ပဵၼ်ၶိူင်ႈမိုဝ်း။ ၵမ်းၼႆႉၵေႃႈ ၵူၼ်းၸိူဝ်းယုမ်ႇယမ် ဢႃႇယႃႇတူဝ်ႇလႃႇၼၼ်ႉၵေႃႈ ဝႆႉမိူၼ်ဢႃႇယႃႇတူဝ်ႇလႃႇၼႆႉ ပဵၼ်ၸဝ်ႈႁေႃၶမ်းၶဝ်ၵေႃႉၼိုင်ႈၼၼ်ႉၶႃႈၼေႃႈ။ ၵၢၼ်သႃႇသၼႃႇလွင်ႈ ဢၼ်ၼၼ်ႉတႄႉ မၼ်းဢမ်ႇၸႂ်ႈသႃႇသၼႃႇပုတ်ႉထၶႃႈၼႃႇ၊ မၼ်းပဵၼ်သႃႇသၼႃႇၶွင်ၵူၼ်းမိူင်းဢီႇရၢၼ်းၶဝ်ၼၼ်ႉၶႃႈၼေႃႈ။ သုၼ်ႇယႂ်ႇၼႆႉ ၶဝ်ယုမ်ႇယမ်ဢႃႇယႃႇတူဝ်ႇလႃႇၼႃႇ။ ၵူၺ်းၵႃႈ ဝၢႆးလင်မႃးၼႆႉ ဢႃႇယႃႇတူဝ်ႇလႃႇၼႆႉၵေႃႈ မွမ်ႇမဝ်းၵူၼ်းမိူင်းယုမ်ႇယမ်ၼိူဝ်မၼ်း ယဝ်ႉၵေႃႈ ၵၢၼ်ပၢႆးမၢၵ်ႈမီးၼႆႉၵေႃႈ ဢမ်ႇပေႃးပဵၼ် ယဝ်ႉၵေႃႈ မိူင်းဢီႇရၢၼ်းၼႆႉ တေပဵၼ်မိူင်းတီႈမီးၼမ်ႉမၼ်း ပဵၼ်ဝႆႉမၢႆသီႇၶွင်ၵမ်ႇၽႃႇၶႃႈၼေႃႈ။ ဢၼ်ၼမ်တီႈသုတ်းၼႆႉၵေႃႈ တေပဵၼ်ဝေႇၼေႇသုၺ်ႇလႃႇၼေႃႈ။ တၢမ်းလူင်းမႃးၵေႃႈ တေမီးထႅင်ႈ မိူၼ်ၸိူင်ႉၼင်ႇ သႃႇဢူႇၶဝ်ၼႆႉ ၸိူင်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈ မိူင်းဢီႇရၢၼ်းၼႆႉ ပဵၼ်ဝႆႉမၢႆသီႇၶႃႈၼေႃႈ။ ဢၼ်မီးၼမ်ႉမၼ်းၼမ်တီႈသုတ်းၼႂ်းလုမ်ႈၾႃႉ ယူႇဝႆႉမၢႆသီႇ။ ၵမ်းၼႆႉ ပေႃးဝႃႈ ဢၼ်ပဵၼ်ၸဝ်ႈၸၢႆး ဢၼ်ယူႇဝႆႉတီႈၼႂ်းမိူင်းဢမေႇရိၵၢၼ်ႇၶႃႈၼေႃႈ။ ၸဝ်ႈၸၢႆးၼႆႉၵေႃႈ ဢွၵ်ႇမႃးတိုၵ်းသူၼ်းၵူၼ်းမိူင်း ႁႂ်ႈၵူၼ်းမိူင်းၼႆႉ ဢွၵ်ႇမႃးလိုပ်ႈလမ်းပႅတ်ႈ ဢႃႇယႃႇတူဝ်ႇလႃႇၶဝ် လူင်ပွင်ၸိုင်ႈဢီႇရၢၼ်း ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ။ ပေႃးဝႃႈၵူၼ်းမိူင်းၼႆႉၵေႃႈ ဢွၵ်ႇမႃးၼမ်ႁႅင်းၼႃႇလႃႈၼႆႉ ၵေႃႈမႆႈ ဢႃႇယႃႇတူဝ်ႇလႃႇၼႆႉၵေႃႈ လႅပ်ႈတေဢမ်ႇလွတ်ႈလႆႈၼႃႇ လႅပ်ႈတေဢမ်ႇၵုမ်းၵမ်လႆႈ။ ၵေႃႈၸႂ်ႉႁႅင်းသိုၵ်းႁႅင်းယႄးၼႆႉၵေႃႈ ၶဝ်ႈၽဵဝ်ႈၵူၼ်းမိူင်းၶႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈလူႉတၢႆၵႂႃႇ တင်းၼမ်တင်းလၢႆၼႃႇ 500 ပၢႆၼႆႉ။ ဢၼ်ၼႆႉၵေႃႈ ႁဝ်းတေလႆႈပႂ်ႉတူၺ်းဝႃႈ ၸွင်ႇဢမေႇရိၵၢၼ်ႇၼၼ်ႉ တေၶဝ်ႈမႃးႁဵတ်းၸွမ်းၼင်ႇတီႈဢမေႇရိၵၢၼ်ႇပိုၼ်ၽၢဝ်ႇဝႆႉႁိုဝ်ၼႆၶႃႈၼေႃႈ။ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ လႆႈလၢတ်ႈဝႃႈ ပေႃးဢႃႇယႃႇတူဝ်ႇလႃႇ ၸီႉသင်ႇၶႃႈၵူၼ်းမိူင်း ဢမေႇရိၵၢၼ်ႇတေဢဝ်ႁႅင်းသိုၵ်းၶဝ်ႈၸိမ်။ ဢၼ်ၼၼ်ႉပဵၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၶႃႈၼေႃႈ။ ၵမ်းၼႆႉ မၼ်းပဵၼ်ၽၢႆႇ လူင်ပွင်ၸိုင်ႈ ဢၼ်ပဵၼ်ၽၢႆႇ ဢႃႇယႃႇတူဝ်ႇလႃႇၼေႃႈ ဢၼ်ပဵၼ်ၽူႈၼမ်းၶွင်ဢီႇရၢၼ်းၼႆႉၶႃႈၼႃႇ ၵေႃႈဢွၵ်ႇမႃးပိုၼ်ၽၢဝ်ႇဝႃႈ ပေႃးဝႃႈဢီႇရၢၼ်းၼႆႉ ပေႃးဝႃႈဢမေႇရိၵၢၼ်ႇၼႆႉ ဢဝ်ႁႅင်းသိုၵ်းၶဝ်ႈၸိမ်ၼႂ်းမိူင်းဢီႇရၢၼ်း တပ်ႉသိုၵ်းဢမေႇရိၵၢၼ်ႇ ၵူႈတီႈတီႈ ဢၼ်ယူႇတၢင်းတႃဝၼ်းဢွၵ်ႇၵၢင်ၼႆႉ ဢီႇရၢၼ်းတေယိုဝ်းသႂ်ႇ ၵူႈတီႈတီႈၼႆၶႃႈၼေႃႈ။ ဢီႇရၢၼ်းၵေႃႈလၢတ်ႈဝႃႈ တေၽွမ်ႉတႃႇတေယိုဝ်းသႂ်ႇဢွၼ်တၢင်းၼႆၶႃႈၼေႃႈ။ သင်ဝႃႈဢမေႇရိၵၢၼ်ႇၼႆႉ ၶဝ်ႈမႃးၸိမ် ၵမ်းၼႆႉ ဢိတ်ႇသရေးၼႆႉ လႆႈႁၢင်ႈႁႅၼ်းဝႆႉမူတ်းယဝ်ႉၶႃႈၼေႃႈ။ ဢိတ်ႇသရေးၼႆႉ ႁၢင်ႈႁႅၼ်းဝႆႉမူတ်းယဝ်ႉ ႁွင်ႉၽၢႆႇလွင်ႈမၼ်ႈၵိုမ်းၶွင်ၸိုင်ႈမိူင်းၶွင်မၼ်း ၵဵဝ်ႇၵပ်းလွင်ႈၵၢၼ်သိုၵ်းၶႃႈၼေႃႈ။ ႁွင်ႉၶိုၼ်ႈပၢင်ၵုမ်ႁိပ်ႈၼႅတ်ႈ ယဝ်ႉၵေႃႈၽွမ်ႉ သင်ဝႃႈလႆႈၾႆးၶဵဝ်တီႈဢမေႇရိၵၢၼ်ႇယဝ်ႉၼႆၵေႃႈ ဢိတ်ႇသရေးၼႆႉၵေႃႈ ၽွမ်ႉဢဝ်ႁႅင်းသိုၵ်း ၶိူင်ႈမိၼ် ၸိူဝ်းၼႆႉ ၶဝ်ႈတိုၵ်းၶႃႈၼေႃႈ။ မၼ်းတေဢမ်ႇၸႂ်ႈ ဢမေႇရိၵၢၼ်ႇလႄႈ ဢိတ်ႇသရေးၼႆႉ တေဢမ်ႇၸႂ်ႈသိုၵ်းၸွမ်းလိၼ်ၶႃႈ။ ပေႃးၸႂ်ႈသိုၵ်းၸွမ်းလိၼ်ၼႆ မၼ်းတေဢမ်ႇယဝ်ႉလႆႈၼႂ်းၶၢဝ်းယၢမ်းပွတ်း မၼ်းတေပဵၼ်ၶၢဝ်းယၢမ်းယၢဝ်း။ ၵမ်းၼႆႉ မိူင်းဢီႇရၢၼ်းၼႆႉ ပဵၼ်မိူင်းဢၼ်မီးႁူၺ်ႈမီးလွႆၼမ်ၼႃႇၶႃႈၼေႃႈ။ တႃႇတေၶဝ်ႈၽဵဝ်ႈသိမ်းလႆႈငၢႆႈငၢႆႈၼႆႉ မၼ်းတေယၢပ်ႇ။ ၵမ်းၼႆႉ ဢီႇရၢၼ်းၼႆႉၵေႃႈ ပဵၼ်မိူင်းတီႈမီးၶိူင်ႈလၢၵ်ႈၼၢၵ်ႈ ဢၼ်ၶိုတ်းၵၢပ်ႈမိူၼ်ၵၼ် မီးၶီႇပၼႃးဝုတ်ႉ တင်းၼမ်တင်းလၢႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တီႈၼႆႈၼႆႉ ဢိတ်ႇသရေးလႄႈတင်း ဢမေႇရိၵၢၼ်ႇၼႆႉ တေဢမ်ႇၸၢင်ႈဢဝ်ႁႅင်းသိုၵ်းၸွမ်းလိၼ်ၶဝ်ႈသိမ်း ၵူၺ်းၵႃႈ တေၸႂ်ႉၶိူင်ႈမိၼ်တၢင်းၵၢင်ႁၢဝ် ထႅင်ႈတၢင်းၼိုင်ႈၵေႃႈ တေၸႂ်ႉသၢႆၶၢဝ်ႇသၢႆလပ်ႉ ပဝ်ႉမၢႆသုင်သုတ်းတႄႉ လႅပ်ႈတေၺွပ်း ဢႃႇယႃႇတူဝ်ႇလႃႇၶႃႈၼေႃႈ။ မီးၶၢဝ်ႇဢွၵ်ႇမႃးဝႃႈ ဢႃႇယႃႇတူဝ်ႇလႃႇၼႆႉ တေပၢႆႈၵႂႃႇမိူင်းရတ်ႉသျႃးယဝ်ႉၼႆၶႃႈၼေႃႈ။ ပေႃးဝႃႈ သင်ၸိူဝ်ႉဝႃႈ မၼ်းမိူၼ်ၼင်ႇတီႈၶၢဝ်ႇဢွၵ်ႇမႃးၼႆ ပေႃးဝႃႈၵူၼ်းမိူင်းၼႆႉ ဢမ်ႇပေႃးၸႂ် ၵူၼ်းမိူင်းၼႆႉ ၶိုၼ်ႈမႃးတိၵ်းတိၵ်းၼႆ ၵူၼ်းမိူင်းၼႆႉၵေႃႈ တေတၢႆၼမ်။ ၵမ်းၼႆႉ ဢိတ်ႇသရေးတင်းဢမေႇရိၵၢၼ်ႇၼႆႉၵေႃႈ တေမီးၶႂၢမ်းၶျွပ်ႈထမ်း မိူၼ်ၸိူင်ႉဝႃႈ ၶဝ်ႈႁႅင်းသိုၵ်းၶဝ်ႈၵႄႈ ၼင်ႇႁိုဝ်သိမ်းပႅတ်ႈၽူႈၼမ်းၶွင်ဢီႇရၢၼ်း မိူၼ်ၸိူင်ႉၼင်ႇ သိမ်းပႅတ်ႈၽူႈၼမ်းၶွင်ဝေႇၼေႇသုၺ်ႇလႃႇၼၼ်ႉၶႃႈၼေႃႈ။ ဢၼ်ၼႆႉ ဢမေႇရိၵၢၼ်ႇၼႆႉတေ ဢိတ်ႇသရေးလႄႈ ဢမေႇရိၵၢၼ်ႇၼႆႉ တေၸၢင်ႈၶဝ်ႈသိမ်း ၵူၺ်းၵႃႈဝႃႈ တေဢမ်ႇပဵၼ်ၸႂ်ႈၶၢဝ်းယၢမ်းဢၼ်ၸမ်ၸမ်ၼၼ်ႉၼင်ႇၵဝ်ႇၶႃႈၼေႃႈ။ ႁဝ်းၶႃႈမႃးတူၺ်းၼႆႉ ပေႃးဝႃႈ ဢမေႇရိၵၢၼ်ႇလႄႈ ဢိတ်ႇသရေး ၶဝ်ႈၼႂ်းၶၢဝ်းယၢမ်းမိူဝ်ႈလဵဝ် ၶဝ်ဢဝ်ႁႅင်းသိုၵ်းၶဝ်ႈၸိမ်ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ မိူၼ်ၸိူင်ႉၼင်ႇ ဢၼ်ပဵၼ်ဢႃႇယႃႇတူဝ်ႇလႃႇၶဝ် ၽၢႆႇလူင်ပွင်ၸိုင်ႈဢီႇရၢၼ်းၶဝ်ၼႆႉ သမ်ႉတေတိုၵ်းသူၼ်းၵူၼ်းမိူင်းၶဝ်ဝႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ႁဝ်းလူဝ်ႇၵိုတ်းလွင်ႈႁၼ်ၽိတ်းႁၼ်ပိူင်ႈၵၼ် ႁဝ်းလူဝ်ႇၵိုတ်းလွင်ႈၽိတ်းၽႅၵ်ႇၵၼ် ႁဝ်းလူဝ်ႇမႃးၽွမ်ႉႁူမ်ႈၵၼ်သေ ႁဝ်းမီးၽေးၶဵၼ်ၼွၵ်ႈမိူင်းၶဝ်ႈမႃးယဝ်ႉၼႃႇ။ ဢၼ်ပဵၼ်ဢႃႇယႃႇတူဝ်ႇလႃႇၼႆႉ တေၸႂ်ႉၵႂၢမ်းဢၼ်ၼႆႉသေလႄႈ ပူၵ်းၵူၼ်းမိူင်းၶွင်မၼ်း။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ဢမေႇရိၵၢၼ်ႇၶဝ် ဢိတ်ႇသရေးၶဝ်ၼႆႉ ၶဝ်တေပႂ်ႉတူၺ်းႁႂ်ႈၵူၼ်းမိူင်းၼႆႉ လုၵ်ႉၶိုၼ်ႈႁႅင်းလိူဝ်ၼႆႉၼေႃႈ။ ဝႃႈၵူၼ်းမိူင်းလုၵ်ႉၶိုၼ်ႈႁႅင်းလိူဝ်ၼႆႉၼႆႉ မၢင်ၽဝ်ႇၼႆႉ ဢိတ်ႇသရေးတင်းဢမေႇရိၵၢၼ်ႇၼႆႉ ဢမ်ႇလႆႈၶဝ်ႈသေလႄႈ ဢႃႇယႃႇတူဝ်ႇလႃႇၼႆႉ ပၢႆႈၵႂႃႇတၢင်းၵေႃႈ ပဵၼ်လႆႈၶႃႈၼေႃႈ။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၶဝ် ဢမေႇရိၵၢၼ်ႇလႄႈတင်း ဢိတ်ႇသရေးၼႆႉ ႁၢင်ႈဝၢင်းၽႅၼ်ဝႆႉယူႇသွင်လွင်ႈ။ ၼိုင်ႈၼႆႉ ၸႂ်ႉႁႅင်းသိုၵ်း သိုၵ်းမုတ်းၶႃႈၼေႃႈ ဢၼ်ၽွမ်ႉတေလႆႈၺွပ်းတူဝ် ဢႃႇယႃႇတူဝ်ႇလႃႇလႆႈ ၼႆႉၵေႃႈ ပဝ်ႉမၢႆယိူင်းဢၢၼ်းတီႈသုင်သုတ်း တီႈၶဝ်ဝႃႈတမ်းဝၢင်းဝႆႉၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇၺွပ်းလႆႈၵေႃႈ တေၸႂ်ႉႁႅင်းသိုၵ်း ၼႆႉၸႂ်ႉႁႅင်းသိုၵ်းတၢင်းၵၢင်ႁၢဝ်ၶႃႈၼေႃႈ။ ဢၼ်ၼႆႉၵေႃႈ တေၶဝ်ႈတိုၵ်းယိုဝ်းသႂ်ႇမိူင်းဢီႇရၢၼ်းၼႃႇ။ ၵမ်းၼႆႉ မၼ်းၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ဢီႇရၢၼ်းၼႆႉ မၼ်းပဵၼ်ၶၢဝ်းယၢမ်းတီႈဢူၼ်ႈဢွၼ်ႇတီႈသုတ်း ယွၼ်ႉပိူဝ်ႈသင်လႃႇၼႆ ၶႄႇ တေမႃးၸွႆႈတႄႉတႄႉၵေႃႈ ၶႄႇၵေႃႈဢမ်ႇႁတ်းၼေႃႈ။ ယွၼ်ႉပိူဝ်ႈသင်လႃႇ ၶႄႇဢမ်ႇႁတ်းၸွႆႈတႄႉတႄႉလႃႇၼႆ ယွၼ်ႉပိူဝ်ႈၵူၼ်းမိူင်းၼႂ်းမိူင်းဢီႇရၢၼ်းၼၼ်ႉ ဢွၵ်ႇမႃးတုၵ်းယွၼ်းႁႂ်ႈ ဢိတ်ႇသရေးလႄႈ ဢမေႇရိၵၢၼ်ႇၼႆႉ ၶဝ်ႈၸိမ်ၼႃႇ ၶဝ်ႈသႅၵ်ႇသႅင် ၶဝ်ပူတ်းပႅတ်ႈၽူႈၼမ်း ႁဵတ်းမိူၼ်ၸိူင်ႉၼင်ႇ ဝေႇၼေႇၸူၺ်းလႃး ဢၼ်ၵႂႃႇၺွပ်းလႆႈ ၼီႇၶူဝ်ႇလတ်ႉ မႃႇတူႇရူဝ်ႇ ၼၼ်ႉၶႃႈၼေႃႈ။ ႁႂ်ႈၶဝ်တုၵ်းယွၼ်း ႁႂ်ႈမိူၼ်ၸိူင်ႉၼင်ႇ မိူင်းဝေႇၼေႇၸူၺ်းလႃး။ ၵမ်းၼႆႉ ၵူၼ်းမိူင်းၼႆႉၵေႃႈ ဢွၵ်ႇမႃးတုၵ်းယွၼ်း ယဝ်ႉၵေႃႈ ၵူၼ်းမိူင်းဢီႇရၢၼ်း ဢၼ်ယူႇၼွၵ်ႈမိူင်း ၵူႈမိူင်းမိူင်း ဢွၼ်ၵၼ်ဢွၵ်ႇမႃးၵမ်ႉထႅမ် ဢိတ်ႇသရေးလႄႈ ဢမေႇရိၵၢၼ်ႇ ႁႂ်ႈၶဝ်သိမ်းပႅတ်ႈ ဢႃႇယႃႇတူဝ်ႇလႃႇ ဢၼ်ပဵၼ်ၽူႈၼမ်းဢီႇရၢၼ်း ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ။ ဢၼ်ၼၼ်ႉ တႄႉဝႃႈ ပေႃးဝႃႈ ၶႄႇၶဝ်ႈမႃးၼႆ ၵူၼ်းမိူင်းဢီႇရၢၼ်းၼႆႉ ဢမ်ႇပေႃးၸႂ်တေႃႇၶႄႇၼႃႇ၊ ပၼ်ႁႃမၼ်းတေမႃးၵိူတ်ႇၶိုၼ်ႈတီႈၶႄႇထႅင်ႈ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ ၶႄႇၵေႃႈ တေဢမ်ႇႁတ်းၸွႆႈတႄႉတႄႉ။ ၵမ်းၼႆႉ ပေႃးတေဢဝ်ရတ်ႉသျႃးၶဝ်ႈမႃးၸွႆႈ ရတ်ႉသျႃးၵေႃႈ ၼိုင်ႈ မီးပၼ်ႁႃတေႃႇယူႇၶရဵၼ်း၊ သွင် မီးပၼ်ႁႃတေႃႇယူးရူပ်ႉၼေႃႈ။ ယူးရူပ်ႉၵေႃႈ ၽွမ်ႉလႄႈ တေၸွႆႈယူႇၶရဵၼ်းတဵမ်တီႈ။ တီႈၼႆႈၵေႃႈ ပွင်ႇဝႃႈ ရတ်ႉသျႃးၵေႃႈ ဢမ်ႇၸၢင်ႈမႃးၸွႆႈ မိူဝ်ႈၼႆႉၼႆႉ မိူဝ်ႈလဵဝ်ၼႆႉ။ ၵမ်းၼႆႉ ဢၼ်ပဵၼ်ဢူၺ်းလီ ဢၼ်ၸမ်ၸႂ်ဢီႇရၢၼ်း မိူၼ်ၸိူင်ႉၼင်ႇ ဝေႇၼေႇၸူၺ်းလႃးၶႃႈၼေႃႈ ဢၼ်ပဵၼ် ၼီႇၶူဝ်ႇလတ်ႉ မႃႇတူႇရူဝ်ႇၼႆႉ သမ်ႉလႆႈထုၵ်ႇဢမေႇရိၵၢၼ်ႇၶဝ်ၺွပ်းၵႂႃႇ။ မိူဝ်ႈလဵဝ်ၼႆႉၵေႃႈ မီးယူႇတီႈ ၼိဝ်းယွၵ်ႉ ၶွင်ဢမေႇရိၵၢၼ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ပွင်ႇဝႃႈ ဢၼ်ပဵၼ် ဢူၺ်းလီၶွင်ဢီႇရၢၼ်းၼၼ်ႉ မိူဝ်ႈလဵဝ်ၼႆႉ လႆႈဝႃႈ ဢူၼ်ႈဢွၼ်ႇႁႅင်းတႄႉတႄႉ။ ဢမ်ႇဝႃႈတေပဵၼ်ႁူႇတီႇၵေႃႈ ဢမ်ႇၸၢင်ႈၸွႆႈၼေႃႈ၊ ၺႃးဢိတ်ႇသရေးၶဝ် ဢမေႇရိၵၢၼ်ႇၶဝ် ဢင်းၵိတ်ႉၶဝ် ယဝ်ႉၵေႃႈ သႃႇဢူႇထႅင်ႈၼေႃႈ လၢႆၽၢႆႇ မၢင်ပႅတ်ႈ ဢၼ်ပဵၼ်ၸုမ်းႁူႇတီႇ။ ထႅင်ႈၸုမ်းၼိုင်ႈၵေႃႈ ပဵၼ်ၸုမ်းႁႃးမၢတ်ႉ၊ ဢၼ်ၼၼ်ႉၵေႃႈ ဢိတ်ႇသရေးၸႂ်ႉၶၢဝ်းယၢမ်း 2 ပီၶႃႈၼေႃႈ။ ဢၼ်ၼၼ်ႉၵေႃႈ ၽဵဝ်ႈၵႂၢတ်ႇလၢင်ႉ လႆႈဝႃႈ ဢူၼ်ႈဢွၼ်ႇႁႅင်းၼႃႇလႃႇၼေႃႈ။ ဢၼ်ၼၼ်ႉတေပဵၼ်တိၼ်ပဵၼ်မိုဝ်းၶွင်ဢီႇရၢၼ်း။ ၵမ်းၼႆႉ ပႃႇသျႃႇ ဢႃႇသၢတ်ႈ ဢၼ်ယူႇၼႂ်းမိူင်းသီးရီးယႃး ၽူႈၼမ်းသီးရီးယႃး ဢၼ်ၼၼ်ႉၵေႃႈ ဢႃႇမႅတ်ႉ ရႃႇသလႃႇၶဝ် ၵူၼ်ႇပင်းပႅတ်ႈ။ ပွင်ႇဝႃႈ ဢၼ်ပဵၼ်တူဝ်တႃႇတေမႃးၸွႆႈဢီႇရၢၼ်းၼႆႉ ဝၢႆႇတူၺ်းၼႆႉ လႅပ်ႈတေဢမ်ႇပေႃးမီးၽႂ်တႄႉတႄႉၼႃႇၶႃႈၼေႃႈ။ ၵမ်းၼႆႉထႅင်ႈ တေမီးထႅင်ႈ ႁိတ်ႉပူဝ်ႇလႃႉၼေႃႈ၊ ႁိတ်ႉပူဝ်ႇလႃႉၼႆႉၵေႃႈ ဢိတ်ႇသရေးၼႆႉၵေႃႈ ထုပ်ႉပႅတ်ႈၼႃႇ၊ ၼႆႉၵေႃႈ ႁိတ်ႉပူဝ်ႇလႃႉၼႆႉၵေႃႈ ဢူၼ်ႈဢွၼ်ႇႁႅင်းၼႃႇယဝ်ႉ။ ပွင်ႇဝႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ၵူၼ်းမိူင်းဢီႇရၢၼ်းၶဝ်ၵေႃႈ တူၺ်းယဝ်ႉဝႃႈ တူဝ်ဢၼ်တေမႃးၸွႆႈ ဢႃႇယႃႇတူဝ်ႇလႃႉၼႆႉ လႅပ်ႈတေဢမ်ႇပေႃးမီးၽႂ်။ ၵမ်းၼႆႉ ဢိတ်ႇသရေး ဢမေႇရိၵၢၼ်ႇၵေႃႈ ပၼ်ၶေႃႈမၼ်ႈၵႅၼ်ႇဝႃႈ တေၶဝ်ႈၸွႆႈၵူၼ်းမိူင်း သင်ၸိူဝ်ႉဝႃႈ ဢႃႇယႃႇတူဝ်ႇလႃႉၼႆႉ ၶႃႈၵူၼ်းတီႈမၼ်းၼႆႉ ၵၢင်ၸႂ် ဢၼ်ၼၼ်ႉ ၵူၺ်းၵႃႈဝႃႈ မၼ်းၶႃႈၵႂႃႇယဝ်ႉ 500 ပၢႆယဝ်ႉၶႃႈၼေႃႈ။ ၼၼ်ႉၵေႃႈ ပွင်ႇဝႃႈ ဢၼ်ပဵၼ်တိၼ်ပဵၼ်မိုဝ်းၶွင် မႁႃႇမိူၵ်ႈတင်းလၢႆၸိူဝ်းၼႆႉ ဢမ်ႇဝႃႈၶႄႇ ရတ်ႉသျႃး ဢမ်ႇဝႃႈၶႄႇ ဢမ်ႇဝႃႈတေပဵၼ်ရတ်ႉသျႃးၼႆႉ ဢမ်ႇဝႃႈတေပဵၼ်ဢီႇရၢၼ်းၼႆႉ မိူဝ်ႈလဵဝ်ၼႆႉ ၵူႈၽၢႆႇၵေႃႈ မီးပၼ်ႁႃမူတ်းၶႃႈၼေႃႈ။ တႄႇဝႃႈ တီႈမိူဝ်ႈလဵဝ်ၼႆႉ ပေႃးၶႃႈမႃးတူၺ်းၼႆႉ ၽၢႆႇၸိူဝ်းဢၼ် ၵျိူၵ်ႈသူင်တီႇမူဝ်ႇၶရေႇသီႇၼႆႉၵေႃႈ မိူၼ်ၼင်ႇႁၢင်ႈ မီးႁႅင်းၼမ်တိူဝ်းလိူဝ်ၶွမ်ႇမိဝ်ႇၼိတ်ႉမႃး ၼၼ်ႉၶႃႈၼေႃႈ။ သင်ဝႃႈၶဝ်ပူတ်းပႅတ်ႈဢီႇရၢၼ်းၼႆႉ ပွင်ႇဝႃႈ တၢင်းတႃဝၼ်းဢွၵ်ႇၵၢင်ၼႆႉၵေႃႈ မၼ်းၵိူင်းၵႂႃႇၸူးသၢႆဢမေႇရိၵၢၼ်ႇၶဝ် ပဵၼ်သုၼ်ႇယႂ်ႇယဝ်ႉၶႃႈၼေႃႈ။ သၢႆဢမေႇရိၵၢၼ်ႇ သၢႆယူးရူပ်ႉၶဝ် သၢႆဢမေႇရိၵၢၼ်ႇ သၢႆယူးရူပ်ႉၶဝ် မိူဝ်ႈလဵဝ်ၼႆႉ မၼ်းတေ မိူဝ်ႈလဵဝ်ၼႆႉ ပေႃးဝႃႈဢီႇရၢၼ်းၼႆႉ ၵွႆၵႂႃႇၼႆ ဢၼ်တၢင်းတႃဝၼ်းဢွၵ်ႇၵၢင် ဢၼ်ဢဵၼ်ႁႅင်းယႂ်ႇမၼ်းၼႆႉ ဢၼ်ၸုၵ်းယူႇၽၢႆႇရတ်ႉသျႃးလႄႈၶႄႇၼႆႉ ပွင်ႇဝႃႈတေတူၵ်းလူင်းၵႂႃႇထႅင်ႈမိူင်းၼိုင်ႈၶႃႈၼေႃႈ။ ဢၼ်ၼၼ်ႉတႄႉ တေလႆႈပႂ်ႉတူၺ်းဝႃႈ ၵူၼ်းမိူင်း တေမီးႁႅင်း ၽွမ်ႉႁူမ်ႈၵၼ်လႆႈၵႃႈႁိုဝ် တႃႇတေသိုပ်ႇလမ်းပႅတ်ႈ ဢႃႇယႃႇတူဝ်ႇလႃႇ ၶမႃႇၼီႇဢီႇၼႆႉၶႃႈၼႃႇ။ ပေႃးဝႃႈၵူၼ်းမိူင်းလႆႈၸႂ်တီႈၼႆႈ ယဝ်ႉၵေႃႈၽွမ်ႉၵၼ် ၵူၼ်းမိူင်းၵေႃႈတၢႆၼမ် ယဝ်ႉၵေႃႈဢမ်ႇယွမ်းထွႆၼႆတႄႉၵေႃႈ ဢမေႇရိၵၢၼ်ႇၵေႃႈၸၢင်ႈၶဝ်ႈၸိမ်ၼေႃႈ ဢိတ်ႇသရေးၵေႃႈၸၢင်ႈၶဝ်ႈၼႃႇ။ ပေႃးဝႃႈဢမေႇရိၵၢၼ်ႇၶဝ်ႈၼႆ ႁိုဝ်ၵေႃႈ ဢိတ်ႇသရေးၼႆႉ မၼ်းတိုၼ်းတေၶဝ်ႈၼႄႈၼွၼ်းၼေႃႈ။ ယွၼ်ႉပိူဝ်ႈႁၼ်ၼႆ ၼိုင်ႈၼႆႉ ဢီႇရၢၼ်းၼႆႉ တိုၵ်ႉမီးၼႅဝ်းတၢင်းပၢႆးဝူၼ်ႉ တႃႇတေႁဵတ်း ၶိူင်ႈလၢၵ်ႈၼၢၵ်ႈ ၼိဝ်းၶလီးယႃး ၶိုၼ်ႈမႃးထႅင်ႈ မီးၶူင်းၵၢၼ်ၼိဝ်းၶလီးယႃး တႃႇတေႁဵတ်းၼၼ်ႉၶႃႈၼေႃႈ။ ၵမ်းၼႆႉ ဢၼ်ၶဝ်ၸိူဝ်းၼႆႉၵေႃႈ တေလွင်ႈတၢင်းၼႆႉသေလႄႈ ၶဝ်ႈမၢင်ႇထႅင်ႈၼေႃႈ။ ၵမ်းၼႆႉ တူဝ်တေမႃးၸွႆႈၼၼ်ႉလႄႈ မိူၼ်ၸိူင်ႉၼင်ႇ မိူဝ်ႈတၢင်းၼႂ်းဝေႇၼေႇၸူၺ်းလႃးၼႆႉ ပဵၼ်မိူင်းတီႈၸမ်ၸႂ် ပဵၼ်မိူင်းတီႈဢၼ်ၸမ်ၸႂ် ဢီႇရၢၼ်းတႄႉတႄႉၶႃႈၼေႃႈ။ ပဵၼ်မိူင်းတီႈၸမ်ၸႂ်လႄႈ တႄႉတႄႉ ၵွႆးမိူဝ်ႈလဵဝ်ၼႆႉ ဢၼ်တေမႃးၸွႆႈ ဢီႇရၢၼ်းၼႆႉ တႅပ်းတႄႉ ပေႃးမီးၽႂ်တႄႉတႄႉၶႃႈၼေႃႈ။ မိူၼ်ၸိူင်ႉၼင်ႇ ရတ်ႉသျႃးၵေႃႈ တေမႃးတႄႉတႄႉၵေႃႈ သမ်ႉလူဝ်ႇသုၵ်းတင်းယူးရူပ်ႉ လူဝ်ႇသုၵ်းယုင်ႈတင်းယူႇၶရဵၼ်း ၶႄႇတေမႃးၵေႃႈ မီးပၼ်ႁႃတင်းထႆႇဝၢၼ်ႇ တင်းၵျႃႇပၢၼ်ႇ ပွင်ႇဝႃႈ ၶႄႇၵေႃႈ တေဢမ်ႇၸၢင်ႈမႃးတႄႉတႄႉ။ ၵမ်းၼႆႉ ၶႄႇသမ်ႉပႆၼႅဝ်းတၢင်းၸိူင်ႉႁိုဝ်လႃႇၼႆ ၶႄႇၼႆႉ ၶဝ်လၢတ်ႈဝႃႈ ႁႂ်ႈၸၢတ်ႈၸိုင်ႈလုမ်ႈၾႃႉ ယွမ်းႁပ်ႉၶဝ်လႆႈလႄႈ ႁႂ်ႈၶဝ်ၶိုၼ်ႈမႃးပဵၼ်မႁႃႇဢမ်းၼၢတ်ႈလႄႈ ႁႂ်ႈလၢႆလၢႆမိူင်းယွမ်းႁပ်ႉၶဝ်ၼၼ်ႉ ၶဝ်တေဢမ်ႇပႆႇဢဝ်ၶၢဝ်းယၢမ်းၼႆႉသေလႄႈ ၶဝ်ႈမႃးတိုၵ်း မႃးပိုတ်ႇပၢင်တိုၵ်းၸွႆႈၼႃႇၶႃႈၼေႃႈ။ ပေႃးဝႃႈ ၶႄႇၶဝ်ႈမႃးၸွႆႈဢီႇရၢၼ်းၵေႃႈ ပွင်ႇဝႃႈပဵၼ်ပၢင်တိုၵ်းလုမ်ႈၾႃႉပွၵ်ႈၵမ်းသၢမ်ၼႃႇ။ ပေႃးဝႃႈ ၶႄႇၼႆႉဢမ်ႇမႃးၸွႆႈ ဢီႇရၢၼ်းၵေႃႈ ဢမ်ႇမီးတၢင်းလွတ်ႈၶႃႈၼေႃႈ။ ဢၼ်ၼၼ်ႉတႄႉ လႆႈဝႃႈ ဢီႇရၢၼ်းၼၼ်ႉတႄႉ လႅပ်ႈတေတူၵ်းၵႂႃႇ ၼႂ်းၶၢဝ်းယၢမ်းဢၼ်ၸမ်ၸမ်ၼႆႉၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းတေလႆႈပႂ်ႉသိုပ်ႇတူၺ်းထႅင်ႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉၵေႃႈ သမ်ႉၶႂ်ႈၵႂႃႇမၢင်ႇထႅင်ႈတၢင်းၼိုင်ႈၼေႃႈ၊ ၶႂ်ႈၵႂႃႇယိုတ်းဢဝ်ၵေႃႇၵရိၼ်းလႅၼ်း ဢၼ်ၼၼ်ႉတႄႉ ပဵၼ်ဢမေႇရိၵၢၼ်ႇၶႃႈၼေႃႈ။ ဢမေႇရိၵၢၼ်ႇၼႆႉ မိူဝ်ႈလဵဝ်ၼႆႉ လႆႈဝႃႈ ပိုတ်ႇသိုၵ်းလၢႆၽၢႆႇၶႃႈၼေႃႈ၊ ပိုတ်ႇပၢင်သိုၵ်းလၢႆၽၢႆႇ ၵူၺ်းၵႃႈဝႃႈ မၼ်းပႆႇတိုၵ်းၵၼ်ၼေႃႈ။ မိူၼ်ၸိူင်ႉၼင်ႇ ၼိုင်ႈၼႆႉ ဝေႇၼေႇၸူၺ်းလႃး၊ သွင်မႃးၼႆႉၵေႃႈ တီႈမႃးဢီႇရၢၼ်းၼေႃႈ၊ ၵမ်းၼႆႉ သမ်ႉၵႂႃႇတီႈ ဢၼ်ပဵၼ် ၵေႃႇၵရိၼ်းလႅၼ်းၼေႃႈ၊ ၵေႃႇၵရိၼ်းလႅၼ်းၼႆႉၵေႃႈ တေပဵၼ်ၶွင်တဵၼ်းမၢၵ်ႉၶႃႈၼေႃႈ၊ ၶွင်တဵၼ်းမၢၵ်ႉ။ ၵမ်းၼႆႉ ဢမေႇရိၵၢၼ်ႇၼႆႉ ဢၼ်ဢဝ်မႃးႁႆႈလၢႆႉၼႃႇ မၼ်းတေမီး ၽၢႆႇတၢင်းဢမေႇရိၵၢၼ်ႇၼႆႉ တူဝ်ႇၼႄႇထရမ်ႉ လႆႈလၢတ်ႈဝႃႈ ၵေႃႇၵရိၼ်းလႅၼ်းၼႆႉ ပေႃးဝႃႈ ဢမေႇရိၵၢၼ်ႇဢမ်ႇဢဝ်မႃး ၶႄႇၶဝ် ရတ်ႉသျႃးၶဝ်ၼႆႉ တေၶဝ်ႈမႃး ၶႄႇၶဝ် ရတ်ႉသျႃးၶဝ် တေမႃးယိုတ်း။ ယွၼ်ႉပိူဝ်ႈၸိူင်ႉၼၼ် ၼင်ႇႁိုဝ် ၵေႃႇၵိၼ်းလႅၼ်းၼႆႉ တေဢမ်ႇတူၵ်းယူႇၼႂ်းမိုဝ်းၶႄႇလႄႈ ရတ်ႉသျႃးၼၼ်ႉ ဢမေႇရိၵၢၼ်ႇ တိုၼ်းတေလႆႈယိုတ်းဢဝ် ဢုပ်ႇၵၼ်လႆႈၵေႃႈ တေဢုပ်ႇဢဝ် ၼႃႇ၊ သိုဝ်ႉလႆႈၵေႃႈ တေသိုဝ်ႉဢဝ်။ ၵူၺ်းၵႃႈ သိုဝ်ႉၵေႃႈဢမ်ႇၶၢႆ ဢုပ်ႇၵေႃႈဢမ်ႇလႆႈတႄႉၵေႃႈ တေၸၢင်ႈၸႂ်ႉႁႅင်းသိုၵ်းၼႆၶႃႈဝႃႈၼႃႇ။ ဢၼ်ၼၼ်ႉတႄႉ ပေႃးဝႃႈ ဢမေႇရိၵၢၼ်ႇ ၵႂႃႇမၢင်ႇ ၵႂႃႇယိုတ်းဢဝ် ၵေႃႇၵိၼ်းလႅၼ်း တိုဝ်ႉတိုဝ်ႉတၼ်းတၼ်းၼႆ ၵႂႃႇယိုတ်းၼၼ်ႉတႄႉ မိူၼ်ၸိူင်ႉၼင်ႇ ယိူဝ်းရမၼ်း ၾရင်ႇသဵတ်ႈၶဝ် လၢႆလၢႆၽၢႆႇၵၼ်ၼေႃႈ ဢၼ်ပဵၼ်ၼႂ်းယူးရူပ်ႉၶဝ် ၶဝ်ၵေႃႈတေဢမ်ႇယွမ်းသေ တေၸၢင်ႈၸွႆႈ လႅၼ်ႇမၢၵ်ႉ။ ၵမ်းၼႆႉ ပေႃးၸွႆႈလႅၼ်ႇမၢၵ်ႉၼႆ ထၢမ်ဝႃႈ ၶဝ်တေပေႉဢမေႇရိၵၢၼ်ႇႁႃႉ ဢမ်ႇပေႉၶႃႈ။ ၵမ်းလိုၼ်းသုတ်းမႃး ဢမေႇရိၵၢၼ်ႇၼႆႉ မၼ်းတေယႃႉပႅတ်ႈၼႃႇတူဝ်ႇၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်ပၼ်ႁႃ တွၼ်ႈတႃႇယူးရူပ်ႉၶႃႈ။ ၵမ်းၼႆႉ ၼႂ်းၼႃႇတူဝ်ႇၶဝ်ၼႆႉ ပေႃးဢမ်ႇမီးဢမေႇရိၵၢၼ်ႇၼႆ ၶဝ်ၵေႃႈတေဢမ်ႇပဵၼ်ပိုၵ်းပႅၼ်ဢၼ်လဵဝ်ၵၼ်ယဝ်ႉ။ မၢင်ၽၢႆႇမၢင်မိူင်းၵေႃႈ တေမႃးၸွႆႈဢမေႇရိၵၢၼ်ႇၵေႃႈပဵၼ်လႆႈ၊ မၢင်ၽၢႆႇမၢင်မိူင်း တေၵႂႃႇၸွႆႈလႅၼ်ႇမၢၵ်ႉၵေႃႈပဵၼ်လႆႈၶႃႈၼေႃႈ။ လႅၼ်ႇမၢၵ်ႉၼႆႉ မၼ်းလၢတ်ႈဝႃႈ ပေႃးဝႃႈဢမေႇရိၵၢၼ်ႇမႃးယိုတ်းၵေႃႇၵိၼ်းလႅၼ်းမိူဝ်ႈလႂ်ၵေႃႈ လႅၼ်ႇမၢၵ်ႉၼႆႉ တေယိုဝ်းသႂ်ႇဢမေႇရိၵၢၼ်ႇၼႆၶႃႈၼေႃႈ။ ဢၼ်ၼၼ်ႉတႄႉ ပေႃးဝႃႈမၼ်းမီးပၵ်းပိူင်ၸိုင်ႈမိူင်းၶွင်ၶဝ်ၼၼ်ႉၶႃႈၼေႃႈ၊ ပေႃးဝႃႈၶဝ်မီးဝႆႉ မိူင်းလႂ်သေဢမ်ႇဝႃႈ သင်ၸိူဝ်ႉဝႃႈမႃးလုၵ်ႉလၢမ်း မိူင်းလႅၼ်ႇမၢၵ်ႉ လႅၼ်ႇမၢၵ်ႉၼႆႉ တေလႆႈယိုဝ်းသႂ်ႇဢွၼ်တၢင်းၵွၼ်ႇ ၸင်ႇၵွႆႈထၢမ်လွင်ႈတၢင်းမၼ်းၵမ်းလိုၼ်းၼႆၶႃႈၼေႃႈ။ ၽႂ်ၽိတ်းၽႂ်ထုၵ်ႇဝႆႉသေၵွၼ်ႇ ၵွႆးၵႃႈ ပေႃးမႃးယိုတ်း လႅၼ်ႇမၢၵ်ႉၼႆႉၵေႃႈ ၽွမ်ႉတႃႇတေတေႃႇသူႈၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းတေမီးၾရင်ႇ မၼ်းတေမီးယူႇလၢႆလၢႆမိူင်း ဢၼ်ၽွမ်ႉတႃႇတေ တႄႉတႄႉမၼ်းၼႆႉ လႅၼ်ႇမၢၵ်ႉၼႆႉ မၼ်းပဵၼ်လုၵ်ႈၸုမ်းၶွင်ၼႃႇတူဝ်ႇ ယဝ်ႉၵေႃႈ ပဵၼ်လုၵ်ႈၸုမ်းၶွင်ယူးရူပ်ႉ။ ၵမ်းၼႆႉ ဢမေႇရိၵႃႇၼႆႉၵေႃႈ ၼႂ်းၼႃႇတူဝ်ႇၼႆႉၵေႃႈ မၼ်းပဵၼ်ပီႈယႂ်ႇပိူၼ်ႈ။ ၵွႆးၵႃႈဝႃႈ တူဝ်ႇၼႄႇထရမ်ႉၼႆႉ ႁၼ်ဝႃႈ ၵေႃႇၵိၼ်းလႅၼ်းၼႆႉ ပေႃးဝႃႈမႃးမီးၼႂ်းၵႃႈမိူင်းဢမေႇရိၵၢၼ်ႇၼႆႉ ဢမေႇရိၵၢၼ်ႇၼႆႉ ဢမ်ႇပႆႇမၼ်ႈၸႂ် လွင်ႈႁူမ်ႇလူမ်ႈတႃႇမိူင်းဢမေႇရိၵၢၼ်ႇၼႃႇ။ ယွၼ်ႉပိူဝ်ႈၸိူင်ႉၼၼ် မိူၼ်တင်းၼႆႉ တႄႉတႄႉၼႆႉ တီႈၵေႃႇၵိၼ်းလႅၼ်းၼႆႉၵေႃႈ မၼ်းမီးယူႇသုၼ်ႇၼိုင်ႈ တပ်ႉသိုၵ်းဢမေႇရိၵၢၼ်ႇၵေႃႈ တေမီးဝႆႉယူႇယဝ်ႉ လၢႆႁဵင်ၵေႃႉၶႃႈၼေႃႈ။ ၵူၺ်းၵႃႈ ဢမေႇရိၵၢၼ်ႇၶဝ်ၵေႃႈ ၶၢတ်ႇဢဝ်ၵူၺ်း ၶဝ်ဢမ်ႇလႆႈမႃးပဵၼ်ၶွင်ၶဝ်။ ၵမ်းၼႆႉ တူဝ်ႇၼႄႇထရမ်ႉ သမ်ႉမႃးလၢတ်ႈဝႃႈ တေယွၼ်းသိုဝ်ႉဢဝ် တေယွၼ်းသိုဝ်ႉလႅၼ်ႇမၢၵ်ႉ။ ၵမ်းၼႆႉ ၵေႃႇၵိၼ်းလႅၼ်းၼၼ်ႉ မၼ်းၵေႃႈပဵၼ် မၼ်းတေမီးယူႇမွၵ်ႈ 50,000 ပၢႆ 7,000 ၵေႃႉၶႃႈ။ ၵူၼ်းတင်းမူတ်းတင်းသဵင်ႈ တီႈယူႇတီႈၵုၼ်ၵိၼ်းလႅၼ်းၼႆႉၶႃႈၼႃႇ၊ ပေႃးထႆးၶဝ်ဝႃႈၵေႃႇၼႃႇၶႃႈၼေႃႈ၊ တီႈၵေႃႇၵိၼ်းလႅၼ်းၼႃႇ။ တူဝ်ႇၼႄႇထရမ်ႉ လၢတ်ႈဝႃႈ တေပၼ်ငိုၼ်းၼိုင်ႈၵေႃႉၼႆႉ 3 လၢၼ်ႉ ၵူၼ်းမိူင်းတင်းသဵင်ႈၶႃႈၼေႃႈ၊ ၵူၼ်းမိူင်း ၵူၼ်း ဢမ်ႇဝႃႈၵူၼ်းမီးၵူၼ်းၽၢၼ် ၵူႈၵေႃႉၵေႃႉ ဢၼ်ယူႇတီႈၵေႃႇၵိၼ်းလႅၼ်းၼႆႉ ဢမေႇရိၵၢၼ်ႇၶဝ်တေပၼ်ယူႇ ၼိုင်ႈၵေႃႉၼႆႉ 3 လၢၼ်ႉၼႃႇ၊ 3 လၢၼ်ႉငိုၼ်းထႆးၶႃႈၼေႃႈ၊ ဝႃႈ တေတႅပ်းပဵၼ်ငိုၼ်းထႆး ၼိုင်ႈၵေႃႉၼႆႉ 3 လၢၼ်ႉ။ ပေႃးႁဵတ်းၼႆလႄႈ ဢဝ်ငိုၼ်းပၼ်ၵေႃႈဢမ်ႇဢဝ် ဢုပ်ႇၵၼ်ၵေႃႈဢမ်ႇလႆႈ ဢမေႇရိၵၢၼ်ႇလၢတ်ႈဝႃႈ တေၸႂ်ႉႁႅင်းသိုၵ်း။ ၵမ်းၼႆႉ မိူၼ်ၸိူင်ႉၼင်ႇ ၵေႃႇၵိၼ်းလႅၼ်းၼႆႉၵေႃႈ ၶဝ်ၵေႃႈလၢတ်ႈ ၶဝ်ၶႂ်ႈပဵၼ်ဢိတ်ႇသရႃႇၼၼ်ႉၶႃႈၼေႃႈ၊ ၶဝ်ၶႂ်ႈပဵၼ်လွင်ႈ ၶဝ်ၶႂ်ႈပဵၼ်မိူင်းဢၼ်လွတ်ႈလႅဝ်း ဢမ်ႇပဵၼ်လႅၼ်ႇမၢၵ်ႉ ယဝ်ႉၵေႃႈ ဢမ်ႇပဵၼ်ဢမေႇရိၵၢၼ်ႇ၊ ၶဝ်ၶႂ်ႈပဵၼ်ၸၢဝ်းၵိၼ်းလႅၼ်းၼေႃႈ။ ၶဝ်ၵေႃႈယူႇၼႂ်းၵုၼ်ၵိၼ်းလႅၼ်းၼေႃႈ၊ ၶဝ်ၶႂ်ႈပဵၼ်ၸၢဝ်းၶိူဝ်း ပဵၼ်မိူင်းဢၼ်ပူၵ်းတင်ႈတူဝ်ၵဝ်ႇၼၼ်ႉၶႃႈၼေႃႈ။ မိူၼ်တင်းၼႆႉ ၶဝ်မီးယိူင်းဢၢၼ်း တႃႇတေၶႂ်ႈၽၢတ်ႇဢွၵ်ႇ တီႈလႅၼ်ႇမၢၵ်ႉ၊ ၵူၺ်းၵႃႈဝႃႈ လႅၼ်ႇမၢၵ်ႉၼႆႉ ဢမ်ႇပၼ်ၶဝ်ၽၢတ်ႇဢွၵ်ႇၶႃႈၼေႃႈ။ လႅၼ်ႇမၢၵ်ႉၼႆႉ ဢမ်ႇပၼ်ၶဝ်ၽၢတ်ႇဢွၵ်ႇ။ မိူဝ်ႈလဵဝ်ၼႆႉ ၶဝ်ၵေႃႈမီးလူင်ပွင်ၸိုင်ႈၵေႃႉလဵဝ်ၶဝ်ၼေႃႈ။ ၵိၼ်းလႅၼ်းၼႆႉ တႄႉတႄႉၼႆႉ ၶဝ်မီး 57,000 ၵေႃႉဝႆႉ၊ ၵေႃႈၶဝ်မီးလူင်ပွင်ၸိုင်ႈၵေႃႉလဵဝ်ၶဝ်။ မၼ်းပဵၼ်လူင်ပွင်ၸိုင်ႈ ပေႃးမႃးတႅၵ်ႈၵၼ်တီႈငၢႆးၵေႃႈ ၶႂ်ႈမိူၼ်ၸိူင်ႉၼင်ႇဝႃႉၶဝ်ၼႃႇၶႃႈၼေႃႈ၊ ၶႂ်ႈမိူၼ်ၸိူင်ႉၼင်ႇဝႃႉ ယူႇၼႂ်းမိူင်းႁူမ်ႈတုမ်တူဝ်ၵေႃႈ ၵူၺ်းၵႃႈဝႃႉ မီးလူင်ပွင်ၸိုင်ႈဝႃႉၵေႃႉလဵဝ်ၼႃႇ၊ ၵူၺ်းၵႃႈဝႃႈ ၶိုၼ်ႈယူႇၸွမ်းမၢၼ်ႈထႅင်ႈတႃၼိုင်ႈၼေႃႈ၊ မၢၼ်ႈၼၼ်ႉပဵၼ်လူင်ပွင်ၸိုင်ႈၵၢင်ၼႆၶႃႈ၊ ၶဝ်ယုၵ်ႉၼိူဝ်တႅင်ႇၸိူင်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၵေႃႇၵိၼ်းလႅၼ်းၼႆႉၵေႃႈ တေႃႇၼင်ႇၼၼ်၊ ၵေႃႇၵိၼ်းလႅၼ်းၼႆႉ ၶဝ်မီးလူင်ပွင်ၸိုင်ႈထွင်ႈထိၼ်ႇ လူင်ပွင်ၸိုင်ႈ ႁင်းၵူၺ်းၶဝ် ၼႂ်းပိုၼ်ႉတီႈၶဝ်၊ ၵူၺ်းၵႃႈဝႃႈ ၶွၼ်ႇၼမ်ႉလိၼ်ႁိၼ်ၽႃလႆႈမၢင်သုၼ်ႇ ၶဝ်ၵေႃႈ လႆႈသၢင်ႈပၼ်လႅၼ်ႇမၢၵ်ႈၼၼ်ႉၶႃႈၼေႃႈ။ မၼ်းပဵၼ်သုၼ်ႇၼိုင်ႈၶွင်လႅၼ်ႇမၢၵ်ႈၼၼ်ႉၶႃႈ။ ၵူၺ်းၵႃႈ လႅၼ်ႇမၢၵ်ႈၵေႃႈ ဢမ်ႇပၼ်ႁႂ်ႈၶဝ်ၽၢတ်ႇဢွၵ်ႇၵွၼ်းၶေႃ။ ၵမ်းၼႆႉ ၶဝ်ၵေႃႈ ဢမ်ႇၶႂ်ႈယူႇၽၢႆႇတႂ်ႈလႅၼ်ႇမၢၵ်ႈ၊ ၶဝ်ၵေႃႈ ၸင်ႇလႆႈယွၼ်းပူၵ်းတင်ႈႁင်းၵူၺ်း။ ၵမ်းၼႆႉ ဢမေႇရိၵၢၼ်ႇၼၼ်ႉဝႃႈ ၵေႃႇၵိၼ်းလႅၼ်းၼႆႉ ဢဝ်မႃးပဵၼ်သုၼ်ႇၼိုင်ႈၶွင်ဢမေႇရိၵၢၼ်ႇ၊ ဢမေႇရိၵၢၼ်ႇၼႆႉ တေဢဝ်ႁူမ်ႇလူမ်ႈပၼ်ၼႃႇ ဝႃႈ ႁႅင်းသိုၵ်းႁႅင်းသင် ဢၼ်ပဵၼ်ၵိၼ်းလႅၼ်းၼႆႉ ဢမ်ႇလူဝ်ႇမီးသိုၵ်းဢႃႈ။ ဢမေႇရိၵၢၼ်ႇတႄႉၵေႃႈ ဢဝ်သိုၵ်းၼႆႉ ႁူမ်ႇလူမ်ႈပၼ်။ ယဝ်ႉၵေႃႈ ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉၵေႃႈ ယူႇတီႈဢမေႇရိၵၢၼ်ႇၶဝ် လႆႈဝၢင်းၽႅၼ်ၼၼ်ႉၶႃႈၼေႃႈ။ ၵမ်းၼႆႉ ဢၼ်ပဵၼ်ၵူၼ်းတီႈယူႇတီႈၵေႃႇၵိၼ်းလႅၼ်းၼႆႉ ၶဝ်သမ်ႉလၢတ်ႈဝႃႈ ႁဝ်းဢမ်ႇၶႂ်ႈယူႇၽၢႆႇတႂ်ႈဢမေႇရိၵၢၼ်ႇလႄႈ ဢမ်ႇၶႂ်ႈယူႇၽၢႆႇတႂ်ႈတႅၼ်ႇမၢၵ်ႈ၊ ႁဝ်းၶႂ်ႈယူႇႁင်းၵူၺ်းႁဝ်းဝႆႉ၊ ႁဝ်းမီးတၢင်းသိူဝ်းၸႂ် တီႈႁဝ်းလႆႈပဵၼ်ၵူၼ်းတႅၼ်ႇ တီႈႁဝ်းလႆႈပဵၼ်ၵူၼ်းၶွင်ၵိၼ်းလႅၼ်းၼႆၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇဝႃႈ ပေႃးဝႃႈ ဢမေႇရိၵၢၼ်ႇၼႆႉ တေႁႃၵူႈလၢႆး ႁႂ်ႈလႆႈမႃးၼၼ်ႉၶႃႈၼေႃႈ။ ပွင်ႇဝႃႈ တေသိုဝ်ႉဢဝ်ၼႃႇ၊ သိုဝ်ႉၼႆတႄႉ မၼ်းၼိုင်ႈၼႆႉ မၼ်းတေသိုဝ်ႉတီႈလူင်ပွင်ၸိုင်ႈထွင်ႈထိၼ်ႇၼေႃႈ၊ လူင်ပွင်ၸိုင်ႈၵိၼ်းလႅၼ်း ဢၼ်ယူႇၽၢႆႇတႂ်ႈလူင်ပွင်ၸိုင်ႈတႅၼ်ႇမၢၵ်ႈ။ တၢင်းသုၼ်ႇၼိုင်ႈၵေႃႈ ဢုပ်ႇၵၼ်တႅၼ်ႇမၢၵ်ႈၵၼ် မိူဝ်ႈလဵဝ်ၼႆႉ တႅၼ်ႇမၢၵ်ႈၵေႃႈ ဢမ်ႇယွမ်းၶၢႆ၊ ၵမ်းၼႆႉ ၵိၼ်းလႅၼ်းၵေႃႈ ဢမ်ႇယွမ်းမႃးယူႇၸွမ်းဢမေႇရိၵၢၼ်ႇ။ ႁဝ်းၵေႃႈ ၵိၼ်းလႅၼ်းၶဝ်လၢတ်ႈဝႃႈ ႁဝ်းဢမ်ႇၶႂ်ႈယူႇၸွမ်းဢမေႇရိၵၢၼ်ႇ ယဝ်ႉၵေႃႈ ဢမ်ႇၶႂ်ႈယူႇၸွမ်းတႅၼ်းမၢၵ်ႉ။ ပေႃးဝႃႈႁႂ်ႈႁဝ်းယူႇႁင်းၵူၺ်း ႁဝ်းၸိူင်ႉၼႆ ပေႃးဝႃႈဢမေႇရိၵၢၼ်ႇ ၶႂ်ႈမႃးႁူမ်ႈလူမ်ႈ ႁဝ်းမႃးႁဵတ်းၵေႃႉၵၼ်လႆႈ ၵူၺ်းၵႃႈဝႃႈ ဢမ်ႇၶႂ်ႈႁႂ်ႈပဵၼ်သုၼ်ႇၼိုင်ႈၶွင်ဢမေႇရိၵၢၼ်ႇၼႆ ဢၼ်ၼႆႉၵေႃႈ